ၶၢဝ်ႇၵူၼ်းမိူင်းယႂ်ႇသွင်ၵေႃႉ ယဵပ်ႇၺႃးမၢၵ်ႇ လူႉတၢႆၼိုင်ႈ မၢတ်ႇၸဵပ်းၼိုင်ႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈတင်းသဵင်ႈၶႃႈ။ ၶႃႈဢၢႆႈၾၼ်း ပဵၼ်ၵေႃႉဢၢၼ်ႇၶၢဝ်ႇၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း 2 မူင်းပၢႆၼၼ်ႉ ၵူၼ်းမၢၼ်ႈၵၢင် ဢိူင်ႇလွႆလႅမ် ဝဵင်းမိူင်းယေႃ သွင်ၵေႃႉပေႃႈလုၵ်ႈ ယဵပ်ႇၺႃးမၢၵ်ႇလႄႈ လူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ဝႃႈၼႆ။ သွင်ပေႃႈလုၵ်ႈ ဢၼ်ယဵပ်ႇၺႃးမၢၵ်ႇၼႆႉ ၵႂႃႇလမ်းႁႃဝူဝ်းၼႂ်းထိူၼ်ႇသေ လႆႈယဵပ်ႇၺႃးမၢၵ်ႇ။ ၵေႃႉပဵၼ်ပေႃႈတႄႉ ယဵပ်ႇၺႃးမၢၵ်ႇသေ တၢႆထင်တီႈ၊ ၵေႃႉပဵၼ်လုၵ်ႈၸၢႆးတႄႉ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆ လႆႈႁူႉမႃးၼင်ႇၼႆ။ ဢိင်ၼိူဝ်လွင်ႈဢၼ်ၵူၼ်းမၢၼ်ႈၵၢင် သွင်ၵေႃႉပေႃႈလုၵ်ႈ ယဵပ်ႇၺႃးမၢၵ်ႇၼႆႉသေ ႁူဝ်ယွႆႈမၼ်းတႄႉ ပႆႇလႆႈႁူႉထႅင်ႈတႅတ်ႈတေႃး။ မိူဝ်ႈပူၼ်ႉမႃး ဝၼ်းထီႉ 16 လိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ မီးၵူၼ်းဝၢၼ်ႈတူင်ႇၸၢင်ႉ ဝဵင်းသီႇပေႃႉ ၵေႃႉၼိုင်ႈ ၵႂႃႇယိုဝ်းၼူၵ်ႉ ၼႂ်းတပ်ႉပၢင်သဝ်းမၢၼ်ႈၵဝ်ႇ မၢႆ 13 ၼၼ်ႉသေ ယဵပ်ႇၺႃးမၢၵ်ႇလႄႈ လႆႈတႅပ်းပႅတ်ႈၶႃၽၢႆႇၼိုင်ႈ။ မိူၼ်ၼႆၼင်ႇၵဝ်ႇ မိူဝ်ႈပူၼ်ႉမႃး ဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ ၵူၼ်းဝၢၼ်ႈပၢင်ၸူင် ဝဵင်းသႅၼ်ဝီ ယဵပ်ႇၺႃးမၢၵ်ႇ ၽွင်းတိုၵ်ႉၽဵဝ်ႈယိူဝ်ႈယႃႈ ႁိမ်းၼမ်ႉမေႃႇ ၼႂ်းဝၢင်းႁိူၼ်းၼၼ်ႉသေ လႆႈတႅပ်းပႅတ်ႈၶႃသွင်ၶွၼ်ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ SMP ၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃး ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။